မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ သိုၵ်းတဢၢင်း TNLA သင်ႇႁႂ်ႈၵူၼ်းမိူင်းၸိူဝ်းယူႇသဝ်း ၼႂ်းပွၵ်ႉၼႂ်းဝၢၼ်ႈ ၸႄႈဝဵင်းၼမ်ႉၶမ်းၼႆႉ ႁဵတ်းမၢႆၾၢင်လႄႈ ဝႂ်မုင်းႁူဝ်ႁိူၼ်းၼႂ်းပိုၼ်ႉတီႈ ၼႆႉတႄႇမႃးတင်ႈတႄႇႁၢင်လိူၼ်ဢွၵ်ႇထူဝ်ႇပႃႇ ပီ 2025။ သင်ၵူၼ်းမိူင်းဢမ်ႇၵႂႃႇႁဵတ်းၼႆၸိုင် ၾၢႆႇသိုၵ်းတဢၢင်းၶဝ် လွၵ်ႇငိုတ်ႈပႃးဝႃႈ တေဢမ်ႇပၼ်ဢွၵ်ႇၶၢဝ်းတၢင်းၵႂႃႇမႃး ၼႂ်းၵႄႈဝဵင်းၼမ်ႉၶမ်း ဝဵင်းမူႇၸေႊၼႆၶႃႈ။ လႄႈ ၶဝ်လွၵ်ႇငိုတ်ႈဝႆႉတႄႉ မီးဢၼ်ၼႆႉဢေႃႈ။ ၵႂႃႇတၢင်းသဵၼ်ႈတၢင်းၸိူဝ်းၼႆႉ ၶဝ်တေဢမ်ႇပၼ်ပူၼ်ႉၼႃႇ သင်ၸိူဝ်းၼႆႉ ၶဝ်လၢတ်ႈ ၶဝ်လွၵ်ႇဝႆႉၸိူင်ႉၼႆ ပေႃးဢမ်ႇၵႂႃႇႁဵတ်းၼႃႇ။ ပေႃးႁဵတ်းၼၼ်ႉ မၼ်းဝႃႈတေၵႂႃႇလႆႈလွတ်ႈလႅဝ်းၼႃႇၼေႃႈ။ ၵူၼ်းၼမ်ႉၶမ်းတေႃႈလဵဝ်ၼႆႉ ၵမ်ႈပႃႈၼမ်ၼႆႉ တေႃႈလဵဝ်ၶိုၼ်ႈမႃးႁဵတ်းၵၢၼ်တီႈမိူင်းၶႄႇ ယူႇလီဢႃႇ သင်ၸိူဝ်းၼႆႉၼႃႇ။ ပေႃးဝႃႈမီးဢၼ်ၼႆႉၼႆ ၶဝ်တေမီးၵဵတ်ႉၶဝ်တီႈႁိမ်းတၢင်းၸိူဝ်းၼႆႉၼႃႇ။ ဢၼ်တေၵႂႃႇမူႇၸေႊၼႆႉ ၶဝ်တေမီးယူႇသွင်သၢမ်တီႈၼႃႇ။ ပေႃးၵဵတ်ႉၶဝ်ၸႅတ်ႈၺႃး ဝႃႈမီးဝႂ်ၾၢင်ၶဝ်ၼႆ ၶဝ်တေဢမ်ႇပၼ်ပူၼ်ႉၼႃႇ သင်ၸိူဝ်းၼႆႉၼႃႇၼေႃႈ။ ယွၼ်ႉၼၼ်လႄႈ ၶဝ်လၢတ်ႈဝႃႈ ႁႂ်ႈၵႂႃႇႁဵတ်းဝႆႉ ပေႃးႁဵတ်းယဝ်ႉၵေႃႈ ၵႂႃႇလႆႈလွတ်ႈလႅဝ်း တီႈၼႂ်းလႅၼ်လိၼ်ၶဝ် ၸိူင်ႉၼၼ်ဝႃႈ လွၼ်ႉၼႆႉ။ တေႃႈလဵဝ် တေငိၼ်းၶၢဝ်ႇဝႃႈ ၶဝ်ႁႂ်ႈယဵပ်ႉၵွၼ်ႇၼိုင်ႈ ႁဵတ်းဢွၼ်တၢင်းၼႆဝႃႈ။ ၵူၺ်းၵႃႈ ပႆႇငိၼ်းၶၢဝ်ႇဝႃႈ ၽႂ်ၵႂႃႇႁဵတ်းတီႈလူင်။ ပွၵ်ႉႁဝ်းၶဝ် ဢၼ်ႁဝ်းၶဝ်ယူႇတေႃႈလဵဝ်ၼႆႉ ပဵၼ်ပွၵ်ႉ 13 ႁဝ်းၶဝ်တေပႆႇလႆႈႁဵတ်းတေႃႈလဵဝ်။ တေႃႈလဵဝ် ပိူၼ်ႈၵူၺ်းလၢတ်ႈၵၼ်ဝႃႈ ၶဝ်တေႁႂ်ႈပွၵ်ႉၼိုင်ႈႁဵတ်းၼႆၵူၺ်း။ ပွၵ်ႉဢၼ် ပွၵ်ႉသွင် ပွၵ်ႉသၢမ် ပွၵ်ႉ 13 ၸိူဝ်းၼႆႉ ၶဝ်ပႆႇလၢတ်ႈသင်လူး။ တေလႆႈႁဵတ်းပွၵ်ႉလႂ် တေလႆႈႁဵတ်းမိူဝ်ႈလႂ်ၼႆၵေႃႈ ၶဝ်ပႆႇလၢတ်ႈ။ တွၼ်ႈတႃႇၵူၼ်းမိူင်း ၸိူဝ်းယူႇသဝ်းၼႂ်းၸႄႈဝဵင်းၼမ်ႉၶမ်း ၸူဝ်ႈၶၢဝ်းၸိူဝ်းၼၼ်ႉတႄႉ ၾၢႆႇသိုၵ်းတဢၢင်းၶဝ် ႁဵတ်းပၼ်ဝႂ်ၶႂၢင်ႉတႃႇယူႇၸူဝ်ႈၶၢဝ်းလႄႈ ဢွၵ်ႇၶၢဝ်းတၢင်းလႆႈ ၼႂ်းၼႃႈတီႈသိုၵ်းတဢၢင်းၵုမ်းၵမ် တႃႇၶၢဝ်းတၢင်းပွတ်း 3 လိူၼ်ထိုင် 5 လိူၼ်။ တႃႇႁဵတ်းမၢႆၾၢင်လႄႈ ဝႂ်မုင်းႁူဝ်ႁိူၼ်း ၵူၼ်းပိုၼ်ႉတီႈ ၼႂ်းၸႄႈဝဵင်းၼမ်ႉၶမ်းၼႆႉတႄႉ ၵူၼ်းမိူင်းပိုၼ်ႉတီႈၶဝ် လႆႈၸၢႆႇငိုၼ်းတီႈၸုမ်းသိုၵ်းတဢၢင်း ၼိုင်ႈၵေႃႉၼႆႉ 10,000 ထိုင် 20,000 ပျႃးၼႆၶႃႈ။ ဢၼ်ၸိူဝ်းႁဵတ်းၵေႃႈတေမီးၼေႃႈ ဝႃႈၸိူဝ်းပီႈၼွင်ႉတႆးတႄႉ လႆႈႁဵတ်းၼမ်ဝႆႉ။ ပေႃးဝႃႈၸိူင်ႉၵူၼ်းဢၼ်ယူႇပိုၼ်ႉတီႈတႄႉ ႁဵတ်းၵေႃႈတေၼႃႇ ဝႃႈပေႃးၼႃႇ ၸိူင်ႉၼႆၼႆ ၶၼ်ၸိူင်ႉပေႃးတေတွင်ႉဢဝ်မႃးၸိူင်ႉ ပေႃးဝႃႈၵူၼ်းၵႂႃႇႁဵတ်းတီႈမၼ်း မၼ်းပေႃးမီးၼႃႇ ပီႈၼွင်ႉတႆးၼႃႇ ပီႈၼွင်ႉလွႆၶဝ်တႄႉၵေႃႈ တေၵႂႃႇႁဵတ်း ပေႃးလၢတ်ႈတႄႉၵေႃႈ ၼိုင်ႈၵေႃႉ 10,000 20,000 ၸိူင်ႉၼႆယူႇ။ ၵဵဝ်ႇလူၺ်ႈလွင်ႈဢၼ်ၸုမ်းသိုၵ်းတဢၢင်းၶဝ် သင်ႇႁႂ်ႈႁဵတ်းမၢႆၾၢင်ၼႆႉသေ ၵူၼ်းမိူင်းပိုၼ်ႉတီႈၶဝ်တႄႉ ဢွၼ်ၵၼ်မႆႈၸႂ် လွင်ႈႁူမ်ႇလူမ်ႈမိူဝ်ႈဢွၵ်ႇၶၢဝ်းတၢင်း။ သင်သိုၵ်းတဢၢင်းၶဝ် ၵဵပ်းသဵၼ်ႈမၢႆၵူၼ်းယဝ်ႉ မႆႈၸႂ်ၵူဝ်ၵဵပ်းသိုၵ်းပႃး။ လိူဝ်ၼၼ်ႉ ၵူၼ်းမိူင်းၶဝ်ႁၼ်ထိုင်ဝႃႈ မၢႆၾၢင်ဢၼ်သိုၵ်းတဢၢင်းႁဵတ်းပၼ်ၼႆႉ မႆႈၸႂ်ၵူဝ်ဢမ်ႇၸၢင်ႈၸႂ်ႉတိုဝ်းတီႈလႂ်ၼႆၶႃႈ။ ယူႇတီႈၵူၼ်းၼမ်ႉၶမ်းၵွင်ႈၼႆႉၵေႃႈ ပေႃးဢမ်ႇႁဵတ်းၼႆၼႆႉ ၶႅမ်ႉမၼ်းၼႃႇ။ ယွၼ်ႉပိူဝ်ႈၼႆ ပေႃးၵႂႃႇႁဵတ်းၼႆ ပေႃးၶဝ်လႆႈၶေႃႈမုၼ်းၵႂႃႇႁႃသင်ၸိူင်ႉၼႆ ၼႆၵေႃႈလီမႆႈၸႂ်။ ယွၼ်ႉပိူဝ်ႈၼႆ ၵူၼ်းတီႈၼမ်ႉၶမ်းၼႆႉၵေႃႈ ၵူၼ်းၸၢႆးၵေႃႈၶိုၼ်ႈၼမ်ဝႆႉၼႃႇ။ ယွၼ်ႉၼၼ်လႄႈ ၶဝ်ၵေႃႈတေလႅပ်ႈတေလူဝ်ႇ ပိူၼ်ႈႁဵတ်းသိုၵ်းၵႃႈသင်ၸိူင်ႉၼႆ တဵၼ်းၸႂ်ဝဵင်းဢႃႈ ႁၢမ်ႈပဵၼ်ၼွၵ်ႈဝဵင်းဢီး ၸိူင်ႉၼႆတႄႉ လႅပ်ႈလႆႈငိၼ်းသဵင်မႃးတၼ်းတၼ်းၼႃႇၼေႃႈ ဝႃႈမၼ်းၸင်ႇတေဢၼ်ၵဵပ်းသိုၵ်းၵႃႈသင်ၸိူင်ႉၼႆၵေႃႈ မီးမႃးၼႃႇၼေႃႈ။ ၵူၼ်းမိူင်းတႄႉ မၼ်းႁၼ်ဝႃႈ မၼ်းၶႂ်ႈၵဵပ်းငိုၼ်းပႃးၼၼ်ႉၼႃႇၼေႃႈ။ ၵူၼ်းမိူင်းၵေႃႈႁၼ်ထိုင်ဝႃႈ မၼ်းၵေႃႈမီးၸႂ်ၸၢင်ႈ လႄႈၵေႃႈ ၶဝ်ၵေႃႈဝူၼ်ႉဝႃႈ လွၵ်းလၢႆးမဵဝ်းငဝ်းမဵဝ်း ၵဵပ်းငိုၼ်းဝႆႉၼႆၼေႃႈ။ ဢၼ်ၶဝ်သၢင်ႈၸႂ်တိုဝ်းၵေႃႈ သမ်ႉမၼ်းသၼ်ႇၼႃႇ။ လႄႈၵေႃႈ လႆႈယဝ်ႉဝႆႉၵေႃႈ မၼ်းၵေႃႈမီးႁူမ်ႇလူမ်ႈ ၸမ်ၸမ်မူႇၸေႊ တေႃႇၵႂႃႇမႃး ပေႃးမၢၼ်ႈႁၼ် မၢၼ်ႈသမ်ႉယိပ်း မိူၼ်ဝႃႈ ၶဝ်ႁဵတ်းပၼ်လႅင်းသဵၼ်ႈၼမ်ႉၶမ်းၼႆၵေႃႈ ၵူၼ်းၵမ်ႈၽွင်ႈ တိုၼ်းတူဝ် ၽႅဝ်မူႇၸေႊၵႂႃႇ မၢၼ်ႈၼႆႉ ယွပ်းဝႆႉ ၸႅတ်ႈၶိုၼ်ႈၸႅတ်ႈလူင်း ယိပ်းၶိုၼ်ႈၼႃႇၼေႃႈ။ ၼၼ်ႉၼႃႇ မၼ်းပဵၼ်ၸိူင်ႉၼႆၼႃႇ မၼ်းၵေႃႈယၢပ်ႇၸႂ်ၼၼ်ႉ လွင်ႈၽိတ်းႁဵၼ်းမႃးၼၼ်ႉၼႃႇ မၼ်းပဵၼ်ၸိူင်ႉၼႆၼႃႇ။ သိုၵ်းတဢၢင်း TNLA ၼႆႉ ႁဵတ်းဝႂ်ပိဝ်သေ ၸႅၵ်ႇပၼ်ၵူၼ်းမိူင်းပိုၼ်ႉတီႈ ၼႂ်းၸႄႈဝဵင်းၼမ်ႉၶမ်း။ ၼႂ်းဝႂ်ပိဝ်ၼၼ်ႉ တႅမ်ႈပႃးဝႆႉ လွင်ႈယိူင်းဢၢၼ်း ဢၼ်လႆႈၸႂ်ႉႁဵတ်းမၢႆၾၢင် ဢႃႇယုမၵ်းၶၢၼ်း တႃႇၵူၼ်းတေႁဵတ်းၸိူဝ်းၼႆႉလႄႈ တၢင်ႇၸိူဝ်းၼႆၶႃႈ။ ဝဵင်းၼမ်ႉၶမ်းၼႆႉ ၸုမ်းသိုၵ်းတဢၢင်း TNLA တႄႇၵုမ်းၵမ်လႆႈမႃး မိူဝ်ႈၽွင်းပၢင်ယၢၼ်ႇသိုၵ်း 1027 ပွၵ်ႈၵမ်းၼိုင်ႈသေ တေႃႇထိုင်ယၢမ်းလဵဝ်ၵေႃႈ တိုၵ်ႉၵုမ်းၵမ်ဝႆႉယူႇ။ မိူၼ်ၼင်ႇတီႈဝဵင်းမိူင်းၵုတ်ႈလႄႈ ဝဵင်းမိူင်းမိတ်ႈတႄႉ ၾၢႆႇသိုၵ်းတဢၢင်း လႆႈဢုပ်ႇၵုမ်ၵၼ်တင်းသိုၵ်းမၢၼ်ႈသေ တူၵ်းလူင်းတေထွႆဢွၵ်ႇပၼ်ၶိုၼ်းၸုမ်းသိုၵ်းမၢၼ်ႈ။ မိူၼ်ၼင်ႇဝဵင်းၼမ်ႉၶမ်းၼႆႉတႄႉ တႃႇတေထွႆဢွၵ်ႇပၼ်ၼၼ်ႉ ပႆႇလႆႈငိၼ်းဝႃႈႁိုဝ်လႄႈ ၵူၼ်းမိူင်းၸိူဝ်းယူႇသဝ်း ၼႂ်းၸႄႈဝဵင်းၼမ်ႉၶမ်းၶဝ် ဢွၼ်ၵၼ်မႆႈၸႂ် ၵူဝ်သိုၵ်းမၢၼ်ႈၸႂ်ႉႁိူဝ်းမိၼ်မႃးပွႆႇမၢၵ်ႇလႄႈ ၵူဝ်ပဵၼ်ပၢင်တိုၵ်းၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်းၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။